ယဝ်ႉၵေႃႈ ႁေႃးၼႄ တြႃးမင်ႇၵလႃႇ မင်ႇၵလႃႇ မင်ႇၵလႃႇၼၼ်ႉၼၼ်ႉ ၶႃႈၵွၼ်ႇတွၼ်ႈဢွၼ် ပီႈၼွင်ႉတႆးႁဝ်းၼႆႉ ႁဝ်းၵူၺ်းထၢင်ႇဝႃႈၸိူင်ႉႁိုဝ်ၼႆ မင်ႇၵလႃႇၼႆႉ ႁဝ်းၵူၺ်းထၢင်ႇဝႃႈ မိူဝ်ႈလႂ်ႁဝ်းၶိုၼ်ႈႁိူၼ်းမႂ်ႇ ၶိုၼ်ႈႁေႃမႂ်ႇႁိူၼ်းမႂ်ႇ ႁဵတ်းဢွင်ႈတီႈမႂ်ႇ ပေႃးပဵၼ်ၸိူင်ႉၼၼ်ၵွၼ်ႇ ၼၼ်ႉလႄႈ ၵႂႃႇပၢင်းသင်ႇၶႃႇၸဝ်ႈၶဝ်ႁေ မႃးဝၼ်းပလိၵ်ႈ မႃးဝၼ်းပႃး မင်ႇၵလသုတ်ႈၼႆႉ ၼႆႉ ႁဝ်းထၢင်ႇဝႃႈ မၼ်းပဵၼ်တႃႇတေၸႂ်ႉ သင်ႇၶႃႇၸဝ်ႈၶဝ်မႃးဝၼ်းၼႆႉ ၸိူဝ်းၵူၼ်းႁိူၼ်းၶဝ် သမ်ႉတေလႆႈထွမ်ႇၼႆႉ ထၢင်ႇဝႃႈ မၼ်းပဵၼ်ၸိူင်ႉၼႆၵူၺ်းၼႆႉ ၵွပ်ႈပိူဝ်ႈၸိူင်ႉၼႆ မင်ႇၵလတြႃးဝႃႈၼၼ်ႉ မၼ်းၸိုဝ်ႈလႄႈဝႃႈ တႃႇတေ ဢူမ်ဢၢၼ်ႇ လွၵ်းထူပ်းလၢႆလၢႆဝႆႉၵေႃႈ ဢမ်ႇၸႂ်ႈ၊ တႃႇတေထွမ်ႇငိၼ်းလၢႆလၢႆၵူၺ်းၼႆၵေႃႈ ဢမ်ႇၸႂ်ႈဝႃႈ။ ယွၼ်ႉပိူဝ်ႈသင်ၼႆ မၼ်းပဵၼ် ပုၼ်ႈတႃႇတေၵျၢင်ႉၵမ်၊ ပုၼ်ႈတႃႇတေႁဵတ်းသင်ၸွမ်း၊ မၼ်းပဵၼ်ပုၼ်ႈတႃႇၵျၢင်ႉၵမ်ၸွမ်းၼႆ ၵွပ်ႈပိူဝ်ႈၶႃႈ ပီႈၼွင်ႉတႆးႁဝ်းၶဝ် ႁူႉပွင်ႇဢၼ်ၼႆႉလႄႈ ႁဝ်းတေလႆႈ ႁူႉပွင်ႇတီႈပွင်ႇမၼ်းၼေႃႈ။ ၵပ်းၵၢႆႇလူၺ်ႈ မင်ႇၵလႃႇတြႃးၼႆႉၵေႃႈ ယူႇလၢႆလၢႆၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးမႃးတႄႉၵေႃႈ ဢမ်ႇၸႂ်ႈ၊ မၼ်းမီးလွင်ႈတၢင်းမၼ်း၊ လွင်ႈတၢင်းၵိုတ်းမၼ်း မီးၸိူင်ႉၼင်ႇႁိုဝ် ပေႃးၼႆၸိုင် ၼႂ်းလေႃးၵၽူင်းၵၢင်လူင်ၼႆႉ ၽႂ်ၵေႃႈလႆႈၵဵမ်ႇဝႃႈ ၵူၼ်းၸိူဝ်ႉၶိူဝ်းလႆႈၵဵမ်ႇဝႃႈ ဢွၼ်ၵၼ်ၶႂ်ႈမီးလွင်ႈတၢင်းမင်ႇၵလႃႇ ၶိုၼ်ႈယႂ်ႇမႂ်ႇသုင်။ မင်ႇၵလႃႇၼၼ်ႉ မၼ်းပွင်ႇဝႃႈသင်ၼႆ မၼ်းပဵၼ်ၶေႃႈၵႂၢမ်းပႃႇလိ၊ မၼ်းပဵၼ်လွင်ႈတၢင်းၶိုၼ်ႈယႂ်ႇမႂ်ႇသုင် မီးၼမ်ႉတွၼ်းၽွၼ်းလီ သတ်းၵူၼ်းၽီ ဢွၼ်ၵၼ်ၸိူၵ်ႈၸႂ်ၵူႈၵေႃႉၼႆ။ ဢၼ်ၼႆႉ ၸင်ႇတေႁွင်ႉဝႃႈ မင်ႇၵလႃႇတြႃး။ မင်ႇၵလႃႇၼႆႉ တီႈပွင်ႇမၼ်းၵႂႃႇလိုၵ်ႉၼေႃႈ၊ မၼ်းမီးၼမ်ႉတွၼ်းၽွၼ်းလီ သတ်းၵူၼ်းၽီ ဢွၼ်ၵၼ်ၸိူၵ်ႈ သမ်ႉမီးတၢင်းၽိတ်းဝႃႈၼႆ။ သမ်ႉမၢၼ်ႇမႅၼ်ႈ ၵူႈတီႈၵူႈတၢင်း ၵူႈၸွၵ်းၵူႈၸဵင်ႇ ၵူႈၶိင်ႇၵူႈၶၢဝ်းၼႆႉ ပိူၼ်ႈၸင်ႇလႆႈႁွင်ႉဝႃႈ မင်ႇၵလႃႇတြႃးၼႆ။ ၶဝ်ႈမႃးတူၺ်းပိုၼ်းမင်ႇၵလႃႇတြႃးၼႆႉ ၼႂ်းလေႃးၵၽူင်းၵၢင်လူင် ၵူၼ်းၵူႈၶိူဝ်းၶိူဝ်း ပဵၼ်ၵူၼ်း ပဵၼ်ၽီ ပဵၼ်သၢင် ဢွၼ်ၵၼ်ၶႂ်ႈမီး လွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ ပူၼ်ႉမႃးလွင်ႈၶိူဝ်းမင်ႇၵလႃႇ လႆႈမႃးလၢႆပီၼႆႉ ယၢမ်းၼႆႉ မိူဝ်ႈၼၼ်ႉ တေႃႇတႃႇသေႇၸိူင်ႉလီယူႇၼႆႉ ပူၼ်ႉမႃး 12 ပီဝႃႈ လၢႆပီၵေႃႈ ပူၼ်ႉမႃး 12 ပီဝႃႈၼႆသေတႃႉၵေႃႈ ၽႂ်ၵေႃႈသမ်ႉဢမ်ႇႁူႉလီလီ။ ဢၼ်လႂ်ပဵၼ်မင်ႇၵလႃႇတႄႉတႄႉၼႆၵေႃႈ ၸုမ်းၼိုင်ႈဝႃႈမႃး ၸုမ်းၼိုင်ႈသမ်ႉဢမ်ႇႁပ်ႉ။ ပုင်ႇၼႃးၶိူဝ်းၼိုင်ႈဝႃႈမႃး ၶိူဝ်းၼိုင်ႈသမ်ႉဢမ်ႇႁပ်ႉ၊ ၵူၼ်းၶိူဝ်းၼိုင်ႈဝႃႈမႃး ၵူၼ်းၶိူဝ်းၼိုင်ႈသမ်ႉဢမ်ႇႁပ်ႉလႆႈၼႆ ၼႆ ထဵင်ၵၼ်မႃး မင်ႇၵလႃႇၼႆႉ လႆႈမႃးလၢႆပီၼႆ ထဵင်ၵၼ်မႃး လွင်ႈၶိူဝ်းမင်ႇၵလႃႇၼႆႉ လႆႈမႃး 12 ပီဝႃႈ။ ယွၼ်ႉပိူဝ်ႈသင် သမ်ႉပေႃးလႆႈထဵင်ၵၼ် ပေႃးပဵၼ်ၸိူင်ႉၼႆ ယွၼ်ႉပိူဝ်ႈ သိင်ႇထုင်းဢမ်ႇမိူၼ်ၵၼ်။ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ သိင်ႇထုင်းၵေႃႈဢမ်ႇမိူၼ်ၵၼ်၊ ထုင်းသၢင်ႇၵေႃႈဢမ်ႇမိူၼ်ၵၼ်၊ ဢမ်ႇမိူၼ်ၵၼ်လူၺ်ႈ တီႈၼႆႈၵေႃႈ ပဵၼ်ၵူၼ်းၶိူဝ်းလဵဝ်ၵူၺ်းယဝ်ႉ။ လွင်ႈၸိူၵ်ႈၸႂ်ႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈၸိူၵ်ႈၵေႃႈဢမ်ႇမိူၼ်ၵၼ်။ ၼိုင်ႈၵေႃႉလႆႈၸႂ်ၼိုင်ႈမဵဝ်း ဢမ်ႇမိူၼ်ၵၼ်။ ၵေႃႈဢမ်ႇလိူဝ်သေ ၵူၼ်းၵိူတ်ႇၽႃႇၽေၵၼ်မႃး ၼိုင်ႈၵေႃႉယင်းၸိူၵ်ႈၼိုင်ႈမဵဝ်း ၵၢင်ၸႂ်ၼႆႉ မၼ်းဢမ်ႇမိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ ပုင်ႇၼႃး မၢင်ၸုမ်း မၢင်ၸုမ်းၼႆႉ ၶဝ်သမ်ႉဢဝ်လွင်ႈမင်ႇၵလႃႇၼႆႉ ပဵၼ်ၸိူင်ႉႁိုဝ်ၼႆ ၶဝ်သမ်ႉဝႃႈ ပေႃးၶႂ်ႈပဵၼ်မင်ႇၵလႃႇ ၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် ၵၢင်ၼႂ်ၸဝ်ႉၸဝ်ႉ လူဝ်ႇလႆႈလုၵ်ႉဢၢပ်ႇၼမ်ႉ ၶဝ်ဝႃႈၸိူင်ႉၼႆဝႃႈ။ ပေႃးလုၵ်ႉဢၢပ်ႇၼမ်ႉ ၵၢင်ၼႂ်ပဵၼ်ၸဝ်ႉၼႆႉ ပဵၼ်မင်ႇၵလႃႇလီဢေႃႈ ဢွၼ်ၵၼ်ဝႃႈၸိူင်ႉၼႆ။ ၵူၺ်းၵႃႈ မၢင်ၸိူဝ်း သမ်ႉဢမ်ႇႁပ်ႉၶၢမ်ႇ။ ပုင်ႇၼႃးၸုမ်းၼၼ်ႉ ၶဝ်သမ်ႉဝႃႈၸိူင်ႉၼႆ ပေႃးလုၵ်ႉဢၢပ်ႇၼမ်ႉ ၵၢင်ၼႂ်ပဵၼ်ၸဝ်ႉၼႆ မၼ်းလၢင်ႉပႅတ်ႈဢၵုသူဝ်ႇ သမ်ႉဝႃႈၸိူင်ႉၼႆ မၼ်းပဵၼ်မင်ႇၵလႃႇလီယဝ်ႉ ၶဝ်ဢွၼ်ၵၼ်ယိုၼ်ယၼ်ၸိူင်ႉၼႆ။ ၵမ်းၼႆႉ ၸုမ်းၶႂ်ႈၶၢမ်ႇၼၼ်ႉ သမ်ႉဝႃႈ မၼ်းၵေႃႈၸႂ်ႈ ယွၼ်ႉပိူဝ်ႈသင် ဢၢပ်ႇၼမ်ႉၼႆဝႃႈ ပဵၼ်မင်ႇၵလႃႇ။ ၼမ်ႉဢၼ်ၼၼ်ႉၼႃႇ ပေႃးႁဝ်းမီးဝႆႉ ဢၼ်တူႇဢၼ်ႁၢင်ႈ ဢၼ်ဝူၺ်ႇၸိူဝ်းၼႆႉ ၶူဝ်းၶႆႈဝႃႈၸိူဝ်းၼႆႉ မိုဝ်းႁဝ်း တူဝ်ႁဝ်း ၼုၵ်ႉဝႃႈၸိူဝ်းၼႆႉ ႁဝ်းၵေႃႈသုၵ်ႈၼမ်ႉပႅတ်ႈ ၵေႃႈမၼ်းၵဵင်ႇဢႃႈၼႃႇ။ မၼ်းမေႃလၢင်ႉပႅတ်ႈလႄႈ ဢၵုသူဝ်ႇၵေႃႈ မၼ်းလၢင်ႉပႅတ်ႈ ၵေႃႈပဵၼ်ၸိူင်ႉၼၼ် လုၵ်ႉဢၢပ်ႇၼမ်ႉၵၢင်ၼႂ်ၼႆႉ ပဵၼ်မင်ႇၵလႃႇ ၵေႃႈဝႃႈၸိူင်ႉၼႆ။ ၵူၼ်းၸိူဝ်းၼၼ်ႉ မၼ်းမႃးတွပ်ႇထၢမ်ၵေႃႈ ပေႃးၸိူင်ႉၼၼ်ဝႃႈ ၼမ်ႉဢၼ်ဝႃႈၼၼ်ႉ မၼ်းသုၵ်ႈပဵၼ်ဢၼ်မဵၼ်ဝႆႉ ဢမ်ႇၸႂ်ႈလူး။ ၼမ်ႉဢၼ်ဝႃႈၼႆႉ ႁဝ်းတႃးဝႆႉ ၼမ်ႉသႃႇဝႃႈ မုၼ်ႈဝႃႈ ၸိူင်ႉၼႆ ႁဝ်းၵေႃႈသုၵ်ႈၵေႃႈ မၼ်းၵေႃႈလွင်ႈပႃးၵေႃႈ ဝႃႈ လွင်ႈလၢင်ႉပႃး လၢင်ႉပႃးၵဵင်ႈၵႂႃႇ ဢၢႆႁွမ်ၵေႃႈမူတ်း ၵူၼ်းၼႆႉ ဢၵုသူဝ်ႇၵေႃႈ ၼမ်ႉၼႆႉၸၢင်ႈသုၵ်ႈပႅတ်ႈ ၵုသူဝ်ႇၵေႃႈ မၼ်းၵေႃႈပႃးၵႂႃႇၸွမ်းၼမ်ႉမႃး ၵူၼ်းၼႆႉ လုၵ်ႉဢၢပ်ႇၼမ်ႉၵၢင်ၼႂ်ၼႆႉ မၼ်းဢမ်ႇၸႂ်ႈမင်ႇၵလႃႇ ဢွၼ်ၵၼ်ထဵင်ၵၼ် ၵမ်းၼႆႉ ပေႃးဝႃႈ ဢၢပ်ႇၼမ်ႉၵၢင်ၼႂ် ပဵၼ်မင်ႇၵလႃႇ မႂ်ႇသႂ်တင်းဝၼ်းၼႆ သမ်ႉမႅၼ်ႈၵူၼ်းၵူႈၵေႃႉ။ မိူၼ်ၼင်ႇၵူၼ်းယူႇလီ ၸိူဝ်းၼႆႉ လုၵ်ႉဢၢပ်ႇၼမ်ႉၵၢင်ၼႂ် ပဵၼ်ၸဝ်ႈၼႆ ၸွင်ႇသမ်ႉတေထၢင်ႇထုၵ်ႇ ထၢင်ႇထုၵ်ႇ သလွင်ႇတေႃႇပဵၼ်လူမ်းငၢၼ်းၶဝ်ႈဢွၵ်ႇၵွၼ်ႇ။ ၼေႃႈ ဢၢပ်ႇၼမ်ႉၵၢင်ၼႂ် ၸႂ်လီတင်းဝၼ်းၼႆႉ ပဵၼ်ၼေႃႈ တေပဵၼ်ၸိူင်ႉႁိုဝ်ၵႂႃႇၼႆ ဢၢပ်ႇၼမ်ႉၵၢင်ၼႂ် ၶီႈမုၵ်ႉသႂ်လႆတင်းဝၼ်းၼႆႉ ၸၢင်ႈပဵၼ်ၼႆၵႂႃႇၼႆ ၸၢင်ႈပဵၼ်ၼၼ်ပဵၼ် ၼႆႉ ဢမ်ႇႁပ်ႉၶၢမ်ႇၵၼ်လႆႈ။ လိူဝ်သေၼႆႉ ဢၼ်ႁပ်ႉၶၢမ်ႇသေပိူၼ်ႈၼၼ်ႉ သမ်ႉတေပဵၼ်ၽႂ်ၼႆ တေပဵၼ်ၵူၼ်းၶၢၼ်ႉဢၢပ်ႇၼမ်ႉ။ ၵူၼ်းၶၢၼ်ႉဢၢပ်ႇၼမ်ႉမီးလႄႈ ၼွင်ႉၸိူဝ်းဢမ်ႇၶႂ်ႈဢၢပ်ႇလူး၊ ပိူၼ်ႈယွၵ်းဢၢပ်ႇ ပေႃးႁွင်ႉႁႂ်ႈႁႂ်ႈ။ လႄႈၵေႃႈ မုၼ်ၸဝ်ႈဢၼ်ၶၢၼ်ႉဢၢပ်ႇၼမ်ႉႁႂ်ႈပိူၼ်ႈၼႆႉ ၸဝ်ႈယၢမ်ႈႁၼ်မႃးပႃးၼႆႉ ႁဝ်းလႃႈ ၶိူဝ်းမုၼ်ၸဝ်ႈၵုင်းသႃႇတွင်ႇၸီးၼႆႉ မၼ်းၸဝ်ႈၵေႃႈလွၼ်ႉၼေႃႈ၊ မၼ်းၸဝ်ႈဢၢပ်ႇၼမ်ႉၼႆႉ 1 ပီ ဢၢပ်ႇၼမ်ႉၼိုင်ႈပွၵ်ႈ၊ ဢၢပ်ႇၶၢဝ်းၽူၼ်ႁႃႉ ဢမ်ႇၸႂ်ႈ၊ ဢၢပ်ႇၶၢဝ်းၵတ်းႁႃႉ ဢမ်ႇၸႂ်ႈ၊ ဢၢပ်ႇၶၢဝ်းမႆႈ။ သမ်ႉဢၢပ်ႇတီႈမိူင်းတႆး တီႈတွင်ႇၵျီးႁႃႉ ဢမ်ႇၸႂ်ႈ၊ သမ်ႉလူင်းမႃးဢၢပ်ႇမၼ်းတလေး၊ သမ်ႉဢၢပ်ႇၶၢဝ်းမႆႈမၼ်းတလေး ပွၵ်ႈၵေႃႈယဝ်ႉ ၶိုၼ်းမိူဝ်းတွင်ႇၵျီးႁေယဝ်ႉ။ တွင်ႇၸဝ်ႈၽူႈတွၼ်ႈ ဢၢပ်ႇၼမ်ႉ 1 ပီၼိုင်ႈပွၵ်ႈၼႆ။ ပေႃးၺႃးပုၵ်ႉၵူဝ်ႇၸိူဝ်းၼၼ်ႉၼႆ လုၵ်ႉဢၢပ်ႇၼမ်ႉၵၢင်ၼႂ် ပဵၼ်မင်ႇၵလႃႇ မူတ်းသႂ်တင်းဝၼ်းၼႆ ၸွင်ႇၶဝ်ၸဝ်ႈသမ်ႉတေႁပ်ႉလႆႈ ႁပ်ႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ၸုမ်းၼိုင်ႈဝႃႈ ၸုမ်းၼိုင်ႈၼႆႉ ႁပ်ႉမင်ႇၵလႃႇ ဢၼ်သူဝႃႈၼၼ်ႉမႅၼ်ႈ။ မၢင်ၸိူဝ်းသမ်ႉဝႃႈ ပေႃးလုၵ်ႉမႃးၵၢင်ၼႂ် ၸဝ်ႉၸဝ်ႉႁၼ် တႃဝၼ်းဢွၵ်ႇမႃးၼႆႉ ၼႆႉပဵၼ်မင်ႇၵလႃႇ မႂ်ႇသႂ်ယဝ်ႉ ဝႃႈၸိူင်ႉၼႆ။ ၵမ်းၼႆႉၵေႃႈ သမ်ႉမႅၼ်ႈၵူၼ်းၵူႈၵေႃႉ ၸွင်ႇသမ်ႉတေမႅၼ်ႈ။ ပေႃးၺႃးၵူၼ်းၶၢၼ်ႉလုၵ်ႉၸဝ်ႉ ၸွင်ႇသမ်ႉတေမႅၼ်ႈ။ မႅၼ်ႈ။ မၢင်ၸိူဝ်းၼၼ်ႉ ၶႂ်ႈလုၵ်ႉလႄႈ ၵၢင်ဝၼ်း ပေႃးထွင်ႇႁူဝ်ထွင်ႇၵူၼ်ႈၼၼ်ႉ ၶႂ်ႈလုၵ်ႉလူး။ ၶဝ်ၸိူဝ်းၼၼ်ႉ သမ်ႉဝႃႈၸိူင်ႉၼႆ ၶွင်ၼႆဝႃႈ လုၵ်ႉႁၼ်လႅတ်ႇဢွၵ်ႇတဵမ်ၸဝ်ႉဝႃႈ ပိူဝ်ႈၼၼ် ၵႆႇၸိူဝ်းၼႆႉ ပဵၼ်မင်ႇၵလႃႇမူတ်းဢေႃႈလူး။ ၵႆႇလုၵ်ႉႁၼ်လႅတ်ႇ ႁၼ်တဵမ်ၸဝ်ႉၼႆႉ တိုၵ်ႉလႆႈၶဝ်ႈၼႂ်းလဝ်ႈ မၼ်းထိုဝ်ၶေႃးလႃႈ ၼႆၼေႃႈ။ မၼ်းဢမ်ႇၸႂ်ႈလႆႈ ထဵင်ၵၼ်မႃး။ ၵူၼ်းၵေႃႈယင်းထဵင်ၵၼ် ၵူၼ်းမင်ႇၵလႃႇၼႆႉ ၸႂ်ႈ ၽီၵေႃႈထဵင်ၵၼ် ၽီၵေႃႈ မၢင်ၸိူဝ်းသမ်ႉဝႃႈ ပေႃးလႆႈႁၼ်ၼႃႈတႃ ၵေႃႉႁၵ်ႉႁဝ်း ဢၼ်ႁၢင်ႈလီလီ လႆႈႁၼ်ၼႃႈတႃၼၢင်းၽီ ႁၢင်ႈလီလီၼႆႉ ပဵၼ်မင်ႇၵလႃႇယဝ်ႉ။ ပေႃးလႆႈႁၼ်ႁူႉပႃႇ ႁၢင်ႈလီလီငၢမ်းငၢမ်းၼႆႉ ပဵၼ်မင်ႇၵလႃႇယဝ်ႉ ဝႃႈၸိူင်ႉၼႆ။ ၽီမၢင်ၸိူဝ်းသမ်ႉႁၵ်ႉ ၵႂႃႇပဵၼ်ၽီၼႆသေတႃႉၵေႃႈ ယေႃးၵီႇယေႃးၶဝ် ဢမ်ႇထၢင်ႇဝႃႈ တေပဵၼ်ၶုၼ်ၽီ ပႃးလဵဝ်ၼႆ ၼၢင်းၽီ 500 မူတ်းမူတ်း မၼ်းၸႂ်ႈဝူၺ်း ၼႃႇ။ ဢၼ်ႁဵတ်းၵၢၼ်လီၸွမ်းၵၼ်ၸိူဝ်းၼၼ်ႉ မၼ်းၸင်ႇတေလႆႈၵႂႃႇတၢမ်ႇၵူၺ်ႈလူၺ်ႈၵၼ်ၼႃႇ။ ပေႃးႁဵတ်းႁင်းၵူၺ်း ႁဝ်းၵေႃႈလႆႈၵႂႃႇပဵၼ်ၽီတူၼ်း မီးတင်းၼမ် ၼၢင်းၽီၼႆႉ ၽီမၢဝ်ႇထဝ်ႈမီးတင်းၼမ် ၽီသၢဝ်ထဝ်ႈမီးတင်းၼမ်ဢႃႈ။ ၼႆႉၵေႃႈ ပေႃးၼႆ ႁဵတ်းသင်ၵေႃႈ မၼ်းလူဝ်ႇႁဵတ်းၸွမ်းၵၼ် လူဝ်ႇၽွမ်ႉၵၼ်ႁဵတ်းၼႆ မၼ်းၸင်ႇၶႅမ်ႉ။ မၢင်ၸိူဝ်းၶႂ်ႈလူႇၶႂ်ႈတၢၼ်းၼႆႉ ႁဝ်းဢမ်ႇၶႂ်ႈငေႃးပိူၼ်ႈ ႁဝ်းၶႂ်ႈလူႇႁင်းၵူၺ်း ႁဝ်းၵေႃႈၵႂႃႇပဵၼ်ၽီတူၼ်း ၼႆၼႃႇ။ ႁဝ်းၵေႃႈပွင်ႇၸႂ်ၼႃႇ ၶၼႃႇၼႆႉ ပေႃးႁဝ်းဢမ်ႇထွမ်ႇလိုၵ်ႉလိုၵ်ႉၼႆ လူႇၵေႃႈမၼ်းၶႂၢၵ်ႈမၼ်းၽီ ႁဝ်းတႄႉႁေႃႈတေႃႇဝႆႉၵႃႈ ႁဝ်းဢမ်ႇၸူးပိူၼ်ႈၵေႃႈ ႁဝ်းဢမ်ႇမီးဢလူမ်းဢလၢင်းဢႃႈ။ ၽီတူၼ်းၸိူဝ်းၼၼ်ႉ ၽီမၢဝ်ႇထဝ်ႈၸိူဝ်းၼၼ်ႉ ၽီသၢဝ်ထဝ်ႈၸိူဝ်းၼၼ်ႉ သမ်ႉဝႃႈ သမ်ႉဢမ်ႇမီးလူး တေလႆႈတူၺ်းႁၢင်ႈလီမၼ်း ဢမ်ႇၸႂ်ႈ ဢဝ်မႃးၸိူင်ႉၼႆ။ ၼင်ႇၸိူဝ်းသမ်ႉဝႃႈ ပေႃးလႆႈ ထွမ်ႇသဵင်လီသဵင်ဢၼ်ပဵၼ်မင်ႇၵလႃႇ ပေႃးလႆႈၼူမ်ဢၼ်ႁွမ်ဢၼ်ႁူၺ်းပဵၼ်မင်ႇၵလႃႇ ပေႃးလႆႈၵိၼ်ဢၼ်လီဢၼ်ၶႅမ်ႉပဵၼ်မင်ႇၵလႃႇ ပေႃးလႆႈၶီႈတိူဝ်ႉဢၼ်ဢူၼ်ႈဢၼ်ၼူၼ်းပဵၼ်မင်ႇၵလႃႇၼႃႇ ဝႃႈၸိူင်ႉၼႆ ၼိုင်ႈၸုမ်းဝႃႈၼိုင်ႈမဵဝ်း ၶဝ်ႈၵၼ်။ ၵမ်းၼႆႉ ဢၼ်ၽီၶဝ်ဝႃႈ တႃႇတေလႆႈၸမ်ၵူၺ်းလူၺ်ႈ ဢႃႇယုၵႃႇမၵုင်ႇႁႃႈပိူင်ၼႆႉ ပဵၼ်မင်ႇၵလႃႇၼႆၼၼ်ႉ ႁၢင်ႈသမ်ႉႁၵ်ႉ ၶွင်ၸမ်ၵူၺ်းလူၺ်ႈ ဢႃႇယုၵႃႇမၵုင်ႇ မၼ်းပဵၼ်မင်ႇၵလႃႇၼႆ မၼ်းၸႂ်ႈၼၼ်ႉ ႁဵတ်းႁႂ်ႈတၼ်ႇႁႃႇၵိလေႇသႃႇ ႁဵတ်းတိူၼ်းဝႆႉဢဝ် မၼ်းၸႂ်ႈလႆႈၼႆ ႁဵတ်းၼႆ သတ်းၵူၼ်းသၢင်ၽီၼႆႉ ထဵင်ၵၼ်မႃး ၶိူဝ်းမင်ႇၵလႃႇၼႆႉ လႆႈမႃး 12 ပီ လႆႈမႃးလၢႆပီ ၽႂ်ၵေႃႈဢမ်ႇႁူႉလႆႈလီလီ ၽႂ်ၵေႃႈဢမ်ႇႁၼ်လႆႈၸႅင်ႈၸႅင်ႈ။ ၸိူင်ႉၼၼ် ထႅင်ႈဝၼ်းၼိုင်ႈမႃး ၸင်ႇမီးၶုၼ်ၽီၸဝ်ႈၼိုင်ႈဝႃႈ ဢေႇတံ သမယံ ၽၵဝႃႇ သႃႇဝတ်ႉထိယံ ဝိႁရတိ ၸေႇတဝၼေ ဢၼၼ်ႇထပိၼ်ႇတိၵသ်သ ဢႃႇရမေႇ ဢထၵေႃး ဢၺုတ်ႉတရ တေႇဝတႃႇ ဢၽိသန္တႃယ ရတိယ ၼႆ။ ထိုင်ၼင်ႇၶမ်ႈၼိုင်ႈၽွင်းမိူဝ်ႈ မုၼ်ၶမ်းၽြႃးပဵၼ်ၸဝ်ႈ တိုၵ်ႉယူႇသဝ်း တမ်ႈတီႈၵျွင်းၶမ်းၸေႇတဝုၼ်ႇ ဢၼ်သထေးလူင် ဢၼႃႇထပိၼ်ႇႁဵတ်းယူႇဝႆႉၼၼ်ႉ ၸင်ႇမီးၶုၼ်ၽီၸဝ်ႈၼိုင်ႈ လူင်းမႃးဢဝ်ငဝ်းႁိူဝ်ႈလႅင်းတီႈတူဝ်မၼ်းၼႆႉ လူင်းမႃး မႃးတွင်ႈထၢမ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸဝ်ႈတီႈၶႃႈ ဢတႃႇႁိတႃႇယ ၼင်ႇႁိုဝ်ၼႂ်း ပုၼ်ႈၸဝ်ႈၵဝ်ႇပုၼ်ႈတႃႇလေႃးၵ သမ်ႇမုတ်ႉတေမီးၽွၼ်းလီၼၼ်ႉ မင်ႇၵလႃႇတၼႃႇၼၼ်ႉ ပဵၼ်ၸိူင်ႉႁိုဝ်ၶႃႈ မုၼ်ၶမ်းၽြႃးပဵၼ်ၸဝ်ႈ။ ၶႅၼ်းတေႃႈ သပ်းလႅင်းၼႄပၼ်သေၵမ်းတႃႉ။ ၶုၼ်ၽီမႃးတွင်းပၼ်။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ ၸင်ႇဢဝ်ၺၢၼ်ႇ မုၼ်ထမ်းၽြႃးပဵၼ်ၸဝ်ႈ ႁႂ်ႈဝူၼ်ႉတူၺ်း တႃႇတေပဵၼ်မင်ႇၵလႃႇၼႆႉ ၺၢၼ်ႇသပ်ႉပၺ်ႇၺု မုၼ်ထမ်းၽြႃးပဵၼ်ၸဝ်ႈ ႁူႉႁၼ်ဝႃႈ မင်ႇၵလႃႇတြႃးၼႆႉ မီး 38 ပႃး။ မီးလၢႆပႃးဢေႃႈ။